ၵူၼ်းၵိူတ်ႇပီၼူ ထွမ်ႇတၢင်းၼႆႉၶႃႈ။ လၢဝ်ၽၵ်းတူၵူၼ်းတၢႆ ၶဝ်ႈတဵင်ၸူဝ်ႇၸတႃႇ။ ၼႂ်းပီၼႆႉ ၼႂ်းၸူဝ်ႇၸတႃႇ မီးလၢဝ်ၽၵ်းတူၵူၼ်းတၢႆ တေမီးတိုဝ်ႉတၢင်းထူပ်းၺႃးပၢင်ၵူၼ်းတၢႆၶွင်ပီႈၼွင်ႉ ႁိုဝ်ၵူၼ်းႁူႉၸၵ်း ဢမ်ႇထုၵ်ႇလီၵႂႃႇယဵမ်ႈၵူၼ်းပဵၼ် ႁိုဝ်ၵႂႃႇသူင်ႇၶၢပ်ႈၶွၼ်ၵူၼ်းတၢႆ ဢမ်ႇလမ်ႇလွင်ႈ ဢမ်ႇၵႂႃႇၼႂ်းတီႈဢဝမင်ႇၵလႃႇ။ ပေႃးၸမ်ပဵၼ်လူဝ်ႇၵႂႃႇ ၵေႃႈဢမ်ႇထုၵ်ႇလီၵႂႃႇတူၺ်းၵူၼ်းတၢႆ၊ ဢမ်ႇထုၵ်ႇလီၵိၼ်ၶွင်ၵိၼ်ၼႂ်းပၢင်ၵူၼ်းတၢႆ လႄႈ ဢမ်ႇထုၵ်ႇလီၼင်ႈၼိူဝ်ၵူႇၼိူဝ်တဵင်းၵူၼ်းၸဵပ်းပဵၼ် ႁိုဝ်ၸုၵ်းတီႈပၢႆတိၼ်ၶွင်ၽူႈတီႈဢမ်ႇယူႇလီ။ ၾၢင်ႉ ၸၢင်ႈတေၺႃးႁႅင်းထၢတ်ႈဢမ်ႇလီ တမ်တီႈၵွမ်ႇပဝ်ႇၵူၼ်းတၢႆတီႈတိုၵ်ႉယုၵ်ႉၶၢႆႉ လူဝ်ႇလႆႈၾၢင်ႉလွင်ႈပၢႆးယူႇလီၼမ်ၼမ်ၶႃႈ။ ၼႂ်းပီၼႆႉ မီးလၢဝ်မင်ႇၵလႃႇၾႃႉ ၶဝ်ႈမႃးၸွႆႈၵႄႈလိတ်ႈပၼ်ႁႃၼႆႉ တေမီးၵူၼ်းမႃးၸွႆႈလိူဝ်ၵမ်ႉထႅမ် ၵူၺ်းမီးလၢဝ်လွႆးၸူမ်ၼႆၶႃႈဝႃႈ ၼႂ်းၸူဝ်ႇၸတႃႇၶွင်ႁဝ်းၼႂ်းပီၼႆႉ ထုၵ်ႇလီလႆႈႁဵတ်းတူဝ်ထူပ်းမိုဝ်းၼႃႇ ႁဵတ်းၵၢၼ်ႁႂ်ႈပဵၼ်မဵဝ်းပဵၼ်ဢၼ် ၸင်ႇတေမီးၽွၼ်းလီဢွင်ႇမၢၼ်။ ထုၵ်ႇလီႁဵတ်းပၵ်းပိူင်သူင်ႇလၢဝ်ၶေႃႉၽၵ်းတူၵူၼ်းတၢႆၼႃႇ လူၺ်ႈၵၢၼ်ဢဝ်ဢၢင်းၸၢတ်ႈၶျၢမ်းသႃႇၼႆၶႃႈၼႆႉ ဢၢင်းၸၢတ်ႈၶျၢမ်းသႃႇ ဢဝ်ဢၢင်းၸၢတ်ႈၶျၢမ်းသႃႇၼႆႉၼႆ ၸႄႈၼမ်ႉဢၢပ်ႇၼႃႇ တေၸွႆႈႁႂ်ႈၵူႈမဵဝ်း ပိူၼ်ႈႁွင်ႉဝႃႈ လၢႆႈပႅတ်ႈလွင်ႈႁၢႆႉ ႁႂ်ႈယဵၼ်းပဵၼ်လွင်ႈလီလႆႈၼႆ တွၼ်ႈပၼ်သတိၶႃႈ။ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 12 ပီတူဝ်သတ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈၵေႃႉလႂ်ၵေႃႉၼိုင်ႈ။ ပေႃးၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ႇဢိတ်းၼိုင်ႈၼႃႇ တေယွၼ်းမႂ်ႇသုင်ၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၼႆႉ။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၼႆၶႃႈဢေႃႈ။ ငဝ်းတူင်ႉတွၼ်ႈတႃႇၵူၼ်းၵိူတ်ႇ 12 ပီတူဝ်သတ်း ဢႃႇၸၢၼ်ႇလႆႈဢဝ်လူင်းဝႆႉပၼ်တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 12 ပီတူဝ်သတ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႇၸတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။